မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 2 လိူၼ်ထူၼ်ႈ 4 ပီ 2026 ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇႁွမ် မီးၶၢဝ်ႇသွင်တွၼ်ႈ တေမႃးပိုၼ်ၽၢဝ်ႇၶႃႈ။ တွၼ်ႈထီႉၼိုင်ႈ ႁိူဝ်းမိၼ်သိုၵ်းတူၵ်းၽႃႇသႂ်ႇၾင်ႇႁိုၵ်း မီးၵူၼ်းလူႉသဵင်ႈသၢႆၸႂ် 20 ၵေႃႉပၢႆ။ ၶၢဝ်ႇထႅင်ႈတွၼ်ႈၼိုင်ႈ ယူႇၼႅတ်ႉသၵူဝ်ႇ ပိုၼ်ၽၢဝ်ႇဝႃႈ ပိုၼ်ႉတီႈၵဝ်ႇၵႄႇၵိုၵ်းပိုၼ်းၶွင်ဢီႇရၢၼ်ႇၼၼ်ႉ လႆႈႁပ်ႉၽွၼ်းတုမ်ႉယွၼ်ႈ ယွၼ်ႉၵွပ်ႈပိူဝ်ႈဝႃႈ ပၢင်တိုၵ်းသေ လႆႈလူႉၵွႆၵႂႃႇ တီႈဢေႇမၼ်းၼႆႉ မွၵ်ႈ 132 တီႈၼႆဢေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ မႃးထွမ်ႇတူၺ်းၶၢဝ်ႇငၢဝ်းၽေးၵိုင်ႉၵၢင်ႉတၢင်းႁိူဝ်းမိၼ်ၶႃႈၼေႃႈ။ မိူဝ်ႈဝၼ်းထီႉ 1 လိူၼ်ထူၼ်ႈ 4 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ လႆႈၵိူတ်ႇၶိုၼ်ႈပိူင်ပဵၼ်ၽေးၵိုင်ႉၵၢင်ႉတၢင်းႁိူဝ်းမိၼ်တေႃႉသူင်ႇသႅၼ်း AN-26 ၶွင်တပ်ႉသိုၵ်းရတ်ႉသျႃးၶႃႈ လႆႈတူၵ်းၽၢတ်ႇသႂ်ႇၾင်ႇႁိုၵ်း တီႈတၢင်းပွတ်းတွၼ်ႈသမုတ်ႉတရႃႇၶၢႆႇမေးသေ ထိုင်တီႈႁဵတ်းႁႂ်ႈၵူၼ်းၼႂ်းႁိူဝ်းမိၼ်ၼၼ်ႉ လူႉသဵင်ႈသၢႆၸႂ်ၵႂႃႇ 29 ၵေႃႉ။ လွင်ႈၼႆႉ တၢင်းႁွင်ႈၵၢၼ်လူင်ၾၢႆႇၵႅတ်ႇၶႄရတ်ႉသျႃးလၢတ်ႈဝႃႈ လွင်ႈတၢင်းတီႈဢၼ်ႁဵတ်းႁႂ်ႈပဵၼ်ၽေးၵိုင်ႉၵၢင်ႉၼႂ်းပွၵ်ႈၵမ်းၼႆႉတႄႉၵေႃႈ လႅပ်ႈတေပဵၼ်ယွၼ်ႉၵွပ်ႈပိူဝ်ႈဝႃႈ မီးလွင်ႈၶွင်ႉၶမ်တၢင်းထႅၵ်ႉၼိၵ်ႉၼႆဢေႃႈ။ ႁိူဝ်းမိၼ်တေႃႉသူင်ႇၾၢႆႇတၢင်းၵၢၼ်သိုၵ်းလမ်းၼႆႉၶႃႈ လႆႈၶၢတ်ႇလွင်ႈတိတ်းတေႃႇၵပ်းသိုပ်ႇၵႂႃႇ မိူဝ်ႈၶိင်ႇၶၢဝ်းယၢမ်းၵၢင်ၶမ်ႈ 6 မူင်း ၶွင်ဝၼ်းထီႉ 31 တီႈပူၼ်ႉမႃးၼၼ်ႉ မိူဝ်ႈၽွင်းတီႈမိၼ်ယူႇၼိူဝ်ၼႃႈၾႃႉၶၢႆႇမေးၼႆဢေႃႈ။ လႆႈႁူႉဝႃႈ ႁိူဝ်းမိၼ်လမ်းၼႆႉၶႃႈၼႃႇ မီးၵူၼ်းႁဵတ်းၵၢၼ်ၼိူဝ်ႁိူဝ်းမိၼ်ႁူၵ်းၵေႃႉ လႄႈ ၵူၼ်းယူႇၼိူဝ်မၼ်းၼၼ်ႉ 23 ၵေႃႉၶႃႈ။ ၸိူဝ်းၶဝ်ၼၼ်ႉ လူႉသဵင်ႈသၢႆၸႂ်တင်းမူတ်းၼႆဢေႃႈ။ ႁိူဝ်းမိၼ်သႅၼ်းၼႆႉ တေလႆႈဝႃႈပဵၼ်ႁိူဝ်းမိၼ်တေႃႉသူင်ႇၾၢႆႇတၢင်းၵၢၼ်သိုၵ်းၶွင်ရတ်ႉသျႃးမႃး ႁိုင်ၶၢဝ်းတၢင်းလၢႆသိပ်းပီယဝ်ႉၼႆၼေႃႈ။ ၸဵမ်မိူဝ်ႈၽွင်းပီ ၸဵမ်မိူဝ်ႈပၢၼ်ပီ 1960 ၼၼ်ႉၼႆၶႃႈ။ ႁိူဝ်းမိၼ်လမ်းၼႆႉၶႃႈ တၢင်းၾၢႆႇရတ်ႉသျႃးၶဝ်ၼႆႉၵေႃႈ ၸႂ်ႉတိုဝ်းတေႃႉသူင်ႇၶူဝ်းၶွင်ဝႃႈသင်ဝႃႈ ႁဵတ်းၸိူင်ႉၼႆ လႄႈ ၸၢင်ႈႁပ်ႉၼမ်ႉၼၵ်းတေႃႉတၢင်ႇၵူၼ်းလႆႈၼမ်ထိုင် 40 ၵေႃႉၼႆၶႃႈၼေႃႈ။ ၸၢင်ႈဢွၵ်ႇၶၢဝ်းတၢင်းလႆႈၶၢဝ်းပွတ်းလႄႈ ၶၢဝ်းပၢၼ်ၵၢင်ၼႆၶႃႈ။ ဢွၼ်ၼႃႈၼႆႉၵေႃႈ ယၢမ်ႈၵိူတ်ႇၶိုၼ်ႈပိူင်ပဵၼ်ၽေးၵိုင်ႉၵၢင်ႉတၢင်းႁိူဝ်းမိၼ်သႅၼ်းၼႆႉယဝ်ႉမိူၼ်ၵၼ်ၶႃႈ တီႈမိူင်းသူႇတၢၼ်ႇၼႆၶႃႈၼေႃႈ။ ႁိူဝ်းမိၼ်လမ်းၼႆႉ မၼ်းယၢမ်ႈတူၵ်းတီႈမိူင်းသူႇတၢၼ်ႇ မိူဝ်ႈၽွင်းပီ 2020 ၶႃႈ။ ထိုင်တီႈႁဵတ်းႁႂ်ႈမီးၵူၼ်းလူႉသဵင်ႈသၢႆၸႂ်ပႅတ်ႇၵေႃႉ ၼႂ်းၼၼ်ႉပႃးၵူၼ်းရတ်ႉသျႃးႁႃႈၵေႃႉၼႆဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇမတိၶျူၼ်းဢွၵ်ႇဝႆႉၶႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉႁဝ်းၶႃႈမႃးထွမ်ႇတူၺ်း ၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈၶႃႈ။ ဢၼ်ၼႆႉသမ်ႉပဵၼ်တီႈမိူင်းဢီႇရၢၼ်ႇၼေႃႈ။ ဢိင်ၼိူဝ်ပၢင်တိုၵ်းဢၼ်ပဵၼ်ဝႆႉယူႇတီႈၼႂ်းမိူင်းဢီႇရၢၼ်ႇၼၼ်ႉၶႃႈၵေႃႈ တိူဝ်ႉၶိူၵ်ႈပိုၼ်ႉတီႈၵဝ်ႇၵႄႇၵိုၵ်းပိုၼ်းၼႆႉ တင်းၼမ်တင်းလၢႆၼႆဢေႃႈ။ မိူဝ်ႈဝၼ်းထီႉ 1 လိူၼ်ထူၼ်ႈ 4 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ယူႇၼႅတ်ႉသၵူဝ်ႇၶႃႈ လႆႈဢွၵ်ႇမႃးပိုၼ်ၽၢဝ်ႇလၢတ်ႈဝႃႈ ဢိင်ၼိူဝ်လွင်ႈပိုတ်ႇတိုၵ်းၶွင်ဢမေႇရိၵၢၼ်ႇလႄႈတင်းဢိတ်ႇသရေး ဢၼ်တႄႇၶဝ်ႈပိုတ်ႇတိုၵ်းသႂ်ႇဢီႇရၢၼ်ႇ ၸဵမ်မိူဝ်ႈဝၼ်းထီႉ 28 လိူၼ်ထူၼ်ႈ 2 ပီ 2026 တီႈပူၼ်ႉမႃးၼၼ်ႉသေ ႁဵတ်းႁႂ်ႈဢီႇရၢၼ်ႇၶဝ်ၼႆႉ ႁူပ်ႉထူပ်းၺႃးလွင်ႈလူႉယႂ်ႇသုမ်းလူင်ၶႃႈ။ ၼႂ်းၼၼ်ႉၵေႃႈပႃးပိုၼ်ႉတီႈၵဝ်ႇၵႄႇၵိုၵ်းပိုၼ်း ဢၼ်ပဵၼ်ၶူဝ်းပူၺ်ႈ ၵဝ်ႇၵဝ်ႇၵႄႇၵႄႇႁႂ်ႈၼႃႇၼေႃႈ တီႈဢေႇမၼ်းၼႆႉ မွၵ်ႈ 132 တီႈ ၸိူင်ႉၼႆၶႃႈဢေႃႈ။ တၢင်းၾၢႆႇယူႇၼႅတ်ႉသၵူဝ်ႇၶဝ် ယိုၼ်ယၼ်လွင်ႈလူႉလွင်ႈသုမ်း လၢႆပိုၼ်ႉတီႈလမ်ႇလွင်ႈၶႃႈၼေႃႈ။ မိူၼ်ၸိူင်ႉၼင်ႇ ဝၢင်းႁေႃၶမ်းလူင် ၵူဝ်ႇလႅတ်ႉသထၢၼ်ႇၶႃႈ ၼႆႉၵေႃႈတေလႆႈဝႃႈပဵၼ်ဝၢင်းႁေႃၶမ်းတီႈဢၼ်ႁၢင်ႈလီၼႃႇ ႁၢင်ႈလီႁၢင်ႈငၢမ်းတႄႉတႄႉဝႃႈဝႃႈ ႁဵတ်းၸိူင်ႉၼႆၼၼ်ႉၼႃႇၼေႃႈ။ ဢၼ်ၼႆႉၵေႃႈလႆႈလူႉလႆႈၵွႆၵႂႃႇတင်းၼမ်ၼႆၶႃႈ။ ႁူမ်ႈပႃးထိုင်ဝၢင်းႁေႃၶမ်း သေႇႁႄႇသူဝ်ႇရိၼ်ႇၼႆၶႃႈ ဢၼ်မီးမႃးၸဵမ်မိူဝ်ႈၽွင်းပၢၼ်ပီ 617 ႁဵတ်းၸိူင်ႉၼႆၼႃႇ။ လိူဝ်သေၼၼ်ႉၵေႃႈ ယင်းမီးထႅင်ႈ မတ်ႉသယိတ်ႉ ၸႃႇမေႇ ၼႆၼေႃႈ။ မတ်ႉသယိတ်ႉဢၼ်ၵဝ်ႇၵဝ်ႇၵႄႇၵႄႇတီႈသုတ်းလႄႈ ၸိူင်ႉၼႆၶႃႈ။ ဢၼ်ၸိူင်ႉၼႆၵေႃႈ လႆႈလူႉလႆႈၵွႆၵႂႃႇပႃးၸွမ်းၼႆၶႃႈၼေႃႈ။ ၸိုဝ်ႈပိုၼ်ႉတီႈ ပေႃးဝႃႈၶႃႈဢွၵ်ႇသဵင်ၽိတ်းၶႂၢင်းပၼ်ဢိတ်းၼိုင်ႈၼႆၶႃႈ။ ၼွၵ်ႈလိူဝ်သေၼၼ်ႉၶႃႈ ယင်းႁူပ်ႉထူပ်းႁၼ်ပႃး ၼႂ်းပိုၼ်ႉတီႈႁိမ်းႁွမ်း ၵႄႈလွႆ ၶေႃႇရႃႇမႃႇပၢတ်ႇၼႆၼေႃႈ။ ဢၼ်ၼႆႉၵေႃႈပဵၼ်ပိုၼ်ႉတီႈၵဝ်ႇၵႄႇဢၼ်လမ်ႇလွင်ႈ ဢၼ်မီးသၢၵ်ႈသေႇလၵ်းထၢၼ် ဢၼ်ၼႄဝႃႈ မၼုတ်ႉသႃႉၵူၼ်းႁဝ်းၼႆႉ ယူႇသၢင်ႈသဝ်းမႃး ၸဵမ်မိူဝ်ႈၽွင်း 63,000 ပီ ၵွၼ်ႇပီၶရိတ်ႉၼၼ်ႉ ၸိူင်ႉၼႆဢေႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းဢီႇရၢၼ်ႇၶဝ်ၼႆႉၵေႃႈ လၢတ်ႈဝႃႈ လွင်ႈလူႉလွင်ႈသုမ်းၸိူဝ်းၼႆႉၼႆႉ မၼ်းမႃးၼပ်ႉသွၼ်ႇပဵၼ်ငိုၼ်းၼႆႉ ဢမ်ႇလႆႈၼေႃႈ လႄႈ ဢမ်ႇၸၢင်ႈႁဵတ်းၸိူင်ႉႁိုဝ် ပတ်းပူလူမေး ႁႂ်ႈမၼ်းပွၵ်ႈမႃးမိူၼ်ၵဝ်ႇၶိုၼ်းလႆႈယဝ်ႉဢေႃႈ။ လိူဝ်သေၼၼ်ႉၵေႃႈ ၵၢဝ်ႇၼႄဝႃႈ လွင်ႈပိုတ်ႇတိုၵ်းၼႆႉ မၼ်းမိူၼ်ႁၢင်ႈ တင်ႈဢူၵ်းတင်ႈၸႂ်သေ ပိုတ်ႇတိုၵ်းယဝ်ႉ ယွၼ်ႉၵွပ်ႈပိူဝ်ႈဝႃႈ ဢမေႇရိၵၢၼ်ႇလႄႈတင်းဢိတ်ႇသရေးၼႆႉ မီးဝႆႉ ထႅၵ်ႉၼူဝ်ႇလူဝ်ႇၸီႇ ဢၼ်ၶိုတ်းၵၢပ်ႈၶိုတ်းပၢၼ် ၶဝ်ၸၢင်ႈႁူႉလႆႈ ၸၢင်ႈတူၺ်းလႆႈဝႃႈ တီႈလႂ်ပဵၼ်တီႈလႂ်လႄႈ ၸၢင်ႈပွႆႇမၢၵ်ႇၵႂႃႇလႆႈ ၼင်ႇမႅၼ်ႈမႅၼ်ႈ မႅၼ်ႈဢဝ်လီလီႁႄႉၼႃႇ။ မၼ်းဢမ်ႇပဵၼ်လႆႈဝႃႈ ပွႆႇၽိတ်းတီႈမၼ်းဝႃႈသင်ဝႃႈၸိူင်ႉၼႆ ႁဵတ်းၼႆၼႆၶႃႈဢေႃႈ။ တၢင်းၾၢႆႇ ယူႇၼႅတ်ႉသၵူဝ်ႇ ၼႆႉၵေႃႈ လႆႈပွင်ႇလႅင်းဝႃႈ ၶဝ်လႆႈသူင်ႇၶေႃႈမုၼ်း ပိုၼ်ႉတီႈၵဝ်ႇၵႄႇၵိုၵ်းပိုၼ်းၼႆႉ ပၼ်ၵူႈၾၢႆႇလူင်ႈၼႃႈယဝ်ႉ ပိူဝ်ႈတႃႇဢမ်ႇႁႂ်ႈမၢၵ်ႇဝႃႈသင်ဝႃႈ ႁဵတ်းၸိူင်ႉၼႆၼႆႉ ၵႂႃႇတူၵ်းၵႂႃႇတိူဝ်ႉၺႃးႁႂ်ႈ ပိုၼ်ႉတီႈၵဝ်ႇၵႄႇၵိုၵ်းပိုၼ်း ႁဵတ်းၼႆဢေႃႈ။ ၼႆႉၵေႃႈ တေလႆႈဝႃႈ ပၢင်တိုၵ်းဢၼ်ပဵၼ်ဝႆႉယူႇတီႈပွတ်းဝၼ်းဢွၵ်ႇၵၢင် မိူဝ်ႈလဵဝ်ၼႆႉ မၼ်းတိူဝ်ႉၶိူၵ်ႈပိုၼ်ႉတီႈၵၢၼ်သိုၵ်းၵူၺ်းဢမ်ႇၵႃး မၼ်းတိူဝ်ႉၶိူၵ်ႈပႃးပိုၼ်ႉတီႈၶူဝ်းပူၺ် ၵဝ်ႇၵႄႇၵိုၵ်းပိုၼ်း ဢၼ်ဝႃႈၼၼ်ႉယဝ်ႉၼႆၶႃႈဢေႃႈ။ လိူဝ်သေၼၼ်ႉယဝ်ႉၵူၺ်းဢမ်ႇၵႃးၶႃႈၼႃႇ လိူဝ်သေတီႈဢီႇရၢၼ်းၵူၺ်းဢမ်ႇၵႃးၼႆႉ ယင်းၸၢင်ႈလၢမ်းၽႄႈၵႂႃႇထႅင်ႈမိူင်း လၢႆလၢႆမိူင်း ဢၼ်မီးဝႆႉယူႇတီႈတၢင်းပွတ်းတွၼ်ႈ ပွတ်းဝၼ်းဢွၵ်ႇၵၢင် ၸိူင်ႉၼႆၶႃႈၼႃႇ။ တၢင်းၾၢႆႇ ယူႇၼႅတ်ႉသၵူဝ်ႇ ၼႆႉၵေႃႈ တိတ်းတၢမ်း ပၵ်းတႃပႂ်ႉတူၺ်းယူႇ ၼင်ႇၶိုတ်းၶိုတ်းၸမ်ၸမ်ယဝ်ႉၼႆဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ AP ၼႆၶႃႈ။ ပီႈၼွင်ႉၶႃႈ ထွမ်ႇၶၢဝ်ႇႁူဝ်ၼႆႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈၼေႃႈ။ ၶုၵ်းၸႂ်လႆႈႁေႃၵဝ်ႇၵႄႇ ၵိုၵ်းပိုၼ်းၶွင်မိူင်းတႆးၶႃႈၼေႃႈ ဢၼ်လႆႈလူႉလႆႈၵွႆၵႂႃႇလႄႈ ၸိူင်ႉၼႆၵေႃႈမီးၼေႃႈ ပီႈၼွင်ႉၼေႃႈ။ တီႈမိူင်းဢီႇရၢၼ်းၼႆႉတႄႉၵေႃႈ ၺႃးပဵၼ်ပၢၵ်ႇတီႈပၢႆၼၼ်ႉၼႃႇၼေႃႈ။ ၼႆႉ ၶႅပ်းႁၢင်ႈ ဢၼ်ၼႆႉၼေႃႈ မၢၼ်ႈဝႃႈႁဝ်းဝႆႉၼႆႉၼေႃႈ ၵွႆ မိူဝ်ႈၵေႃႇသၢင်ႈတႄႉ ၸႂ်ႉၶၢဝ်းတၢင်းၼႆႉ ႁိုင်ၼႃႇၶႃႈဝႃႈၼႆၼႃႇ။ ဢေႃႈၶႃႈ လုၵ်ႉတီႈၶၢဝ်ႇငၢဝ်းၼႆႉႁေလႄႈ ၵမ်းၼႆႉ ႁဝ်းမႃးထွမ်ႇတူၺ်း ၶၼ်ၶမ်းၶႃႈၼေႃႈ။ တေတီႈဢွၼ်ႇဢွၼ်ႇၼေႃႈ ပီႈၼွင်ႉၶႃႈ မႃးထွမ်ႇတူၺ်းပႃး ၶၼ်ၶမ်းတီႈၼႂ်းမိူင်းႁူမ်ႈတုမ်ၼေႃႈ ပဵၼ်ႁိုဝ်ပဵၼ်ႁႃၽွင်ႈ။ ၶၼ်ၶမ်းတီႈၼႂ်းမိူင်းထႆးၼႆႉၵေႃႈ ၵႃႈၶိုၼ်ႈမႃးႁဵတ်းၸိူင်ႉၼႆၼေႃႈ။ ၶၼ်ၶမ်းတီႈၼႂ်းမိူင်းတႆး မိူင်းႁူမ်ႈတုမ်ၶႃႈလူး ၸွင်ႇၶၼ်မၼ်းၶိုၼ်ႈႁိုဝ် လႄႈတေၶိုၼ်ႈမိူၼ်ၵၼ်ၼေႃႈ ဝႃႈၶႃႈထၢင်ႇတႄႉၼႃႇ။ ဢူဝ်ႈ ၶိုၼ်ႈၼေႃႈ ပီႈၼွင်ႉၶႃႈ။ ထွမ်ႇၶၼ်ၶမ်းၼႆႉ တေပဵၼ်လူမ်းပဵၼ်လႅင်းဢဝ်ဝႃႈၼႆၼေႃႈ။ ႁဝ်းမႃးတူၺ်းၶႃႈ ၶၼ်ၶမ်းတီႈၼႂ်းမိူင်းႁူမ်ႈတုမ်ၼႆႉ လၢႆးၼပ်ႉမၼ်းတေမီးသွင်မဵဝ်းၼေႃႈ။ ပီႈၼွင်ႉႁဝ်းၶႃႈ တီႈဢၼ်ၵႆႉသိုဝ်ႉၶၢႆၶမ်းၼႆႉ ၶႅၼ်းတေႁူႉလီၶႃႈၼႆႉၼႃႇ။ ၶႃႈတႄႉ ဢမ်ႇပေႃးၶႂ်ႈႁူႉတီႈပွင်ႇမၼ်းၶႃႈ။ မၼ်းတေမီးၶဝ်ဝႃႈ သၼိတ်ႉႁွင်းၼႆႉၼေႃႈ သႅၼ်းပၢၼ်ၵဝ်ႇၼေႃႈ ယဝ်ႉၵေႃႈ သၼိတ်ႉတိတ်ႉ သႅၼ်းပၢၼ်မႂ်ႇ ၸိူင်ႉၼႆၼေႃႈ။ မၼ်းပဵၼ်ၶမ်းၵဝ်ႇၶမ်းမႂ်ႇႁဵတ်းၼႆၶႃႈၼႆႉ။ ၽႂ်လႆႈႁူႉၵေႃႈ ၸွႆႈသပ်းလႅင်းပၼ်လႆႈၶႃႈၼႃႇ။ ႁဝ်းမႃးတူၺ်းၶမ်းသႅၼ်းၵဝ်ႇၶႃႈၼေႃႈ သၼိတ်ႉႁွင်း ဢၼ်ဝႃႈၼႆႉၼႃႇ 16 ပႄႉယႄႇ ၶမ်းတႅင်ၼေႃႈ။ ပေႃးဝႃႈႁဝ်းမီးသေၵႂႃႇၶၢႆ 1 ဝၢတ်ႇၼႆႉ ႁဝ်းၶႃႈတေၶၢႆလႆႈယူႇ 10,880,000 ၶႃႈ။ ပေႃးဝႃႈၵႂႃႇသိုဝ်ႉသမ်ႉ တေလႆႈပၼ်ယူႇ 10,980,000။ ၵမ်းၼႆႉ ၶမ်းႁၢင်ႈၶိူင်ႈၶႃႈ ပေႃးဝႃႈႁဝ်းၶႃႈမီးသေၵႂႃႇၶၢႆ 1 ၵျၢပ်ႈၼႆႉ တေၶၢႆလႆႈယူႇ 10,230,000။ ပေႃးဝႃႈၵႂႃႇသိုဝ်ႉသမ်ႉ တေလႆႈပၼ်ယူႇ 10,330,000 ၶႃႈ။ ၵမ်းၼႆႉ ႁဝ်းမႃးတူၺ်း သၼိတ်ႉတိတ်ႉၶႃႈၼေႃႈ ၶမ်းတႅင် ပေႃးဝႃႈႁဝ်းမီးသေၵႂႃႇၶၢႆ 1 ၵျၢပ်ႈၼႆႉ တေၶၢႆလႆႈယူႇ 10,700,000။ ပေႃးဝႃႈၵႂႃႇသိုဝ်ႉသမ်ႉ တေလႆႈပၼ်ယူႇ 10,800,000။ ၶမ်းႁၢင်ႈၶိူင်ႈၶႃႈ ပေႃးႁဝ်းမီးသေၵႂႃႇၶၢႆ 1 ၵျၢပ်ႈၼႆႉ တေၶၢႆလႆႈယူႇ 10,060,000။ ပေႃးဝႃႈၵႂႃႇသိုဝ်ႉသမ်ႉ တေလႆႈပၼ်ယူႇ 10,160,000 ၶႃႈ။ ဢၼ်ၼႆႉၵေႃႈ ပဵၼ်ၶၼ်ၶမ်းၼႂ်းမိူင်းတႆး မိူင်းႁူမ်ႈတုမ်ၶႃႈၼေႃႈ။ ဢလူဝ်း ၶၼ်ၶမ်းၶိုၼ်ႈၶိုၼ်ႈၼေႃႈ ပီႈၼွင်ႉၼေႃႈ။ ၶၼ်ၶမ်းမိူင်းထႆးၵေႃႈ ၶိုၼ်ႈမိူၼ်ၵၼ်ၶႃႈ။ မႃးတူၺ်းၶၼ်ၶမ်းမိူင်းထႆးထႅင်ႈၵမ်း။ ၶမ်းတႅင် ပေႃးဝႃႈႁဝ်းမီးသေၵႂႃႇၶၢႆ 1 ဝၢတ်ႇၼႆႉ တေၶၢႆလႆႈယူႇ 72,700။ ပေႃးဝႃႈၵႂႃႇသိုဝ်ႉသမ်ႉ တေလႆႈပၼ်ယူႇ 72,900။ ၶမ်းႁၢင်ႈၶိူင်ႈ ပေႃးဝႃႈႁဝ်းမီးသေၵႂႃႇၶၢႆ 1 ဝၢတ်ႇၼႆႉ တေၶၢႆလႆႈယူႇ 71,252။ ပေႃးဝႃႈၵႂႃႇသိုဝ်ႉသမ်ႉ တေလႆႈပၼ်ယူႇ 73,700 ၼႆၶႃႈဢေႃႈ။ ၼႆႉပဵၼ်ၶၼ်ၶမ်း မိူဝ်ႈဝႃးဝၼ်းလဵဝ်ၵူၺ်း ၶၼ်ၶမ်းမိူင်းထႆးၶိုၼ်ႈမႃးၼႆႉ 1,700 ၶႃႈ။ သၢႆငၢႆငဝ်းလၢႆးၼႆႉ မၼ်းတေပဵၼ်ႁိုဝ်ပဵၼ်ႁႃၵႂႃႇၵေႃႈ ဢမ်ႇႁူႉယဝ်ႉၼႆၶႃႈၼေႃႈ။ ၸိူင်ႉႁိုဝ်ၵေႃႈ ႁဝ်းၶႃႈၵေႃႈ ႁဝ်းပႂ်ႉတူၺ်းၶၢဝ်ႇငၢဝ်းၶိုပ်ႈၼႃႈၵႂႃႇၸွမ်းၵၼ်ၼေႃႈ ပီႈၼွင်ႉၼေႃႈ။ ထွမ်ႇၶၢဝ်ႇထွမ်ႇငၢဝ်းၵေႃႈ ႁႂ်ႈႁဝ်းၶႃႈ ႁူႉၸွမ်းငဝ်းလၢႆးၵူႈမိူဝ်ႈဝၼ်းပဵၼ်ႁၢင်ႈၼႆၶႃႈၼေႃႈ။ ၵူၺ်းၼႃႇ ယႃႇပေဢဝ်မႃးဝူၼ်ႉၼမ် ၶမ်ၸႂ်ထိုင်တီႈၵိၼ်ဝၢၼ်ၼွၼ်းၵေႃႈဢမ်ႇလပ်းၼႆၶႃႈၼႃႇ။ ဢေႃႈၶႃႈ မႂ်ႇသုင်ၵူႈၵေႃႉၵူႈၵူၼ်းၶႃႈ။